မႃး ဢဝ်ပုင်းမႃးၵျွင်ႈၵျႃႉၼႆႉ လုၵ်ႈဢၵ်ႉၶီႈဝႃႈ ဢေႃႈ လီၵေႃႈ။ ႁၼ်လႄႈ ႁၼ်လႄႈ ႁၼ်လႄႈၼႃႇ ၶူဝ်းသၼႃးလွႆဢၼ်ၼၼ်ႉၼေႃႈ။ ၼႆႉ တေပဵၼ်ၵၢၼ်ၸဝ်ႈႁဝ်း လႆႈပႃးႁဝ်း တေဢၼ်ၼၼ်ႉၼေႃႈ။ ဢူဝ်ႈ ထုၵ်ႇၵေႃႈ ၵိၼ်ၼႃႇ ပီႈၼႆႉ ၶူဝ်းပၵ်းၵၢၼ်ႇယဝ်ႉ ၶူဝ်းၼႃႇ ပၵ်းၵၢၼ်ႇယဝ်ႉ။ ဢူဝ်ႈ ငႃးၶေႃၼႃႇ။ ဢူဝ်ႈ မိူဝ်ႈလဵဝ်လႃႈလေႃႈ။ ၼႆႉ ဢူဝ်ႈ ၵေႃႈ မိူဝ်ႈငႄးၵေႃႈ လႆႈပေႃး။ ၼမ်ႇပၢတ်ႉ 3 တိူဝ်ႇလႄႈ မႃးၶႃႈ ၼမ်ႇပၢတ်ႉ 3 ဝီႇၵူဝ်ႇ မႃး။ ဝႃႈတီႈလုၵ်ႈၶႃႈ လႄႈ ပႃးဝႆႉမိူဝ်ႈငႄး။ ၵွႆလႄႈဝႆႉၵွၼ်ႇ ၼေႃႈ ၼေႃႈ။ ၼေႃႈ Awesome. ၼေႃႈ ၼေႃႈ ၼေႃႈ။ ၵေႃႈတီႈၼေႃႈ။ ဢေႈ ၾၢင်ႇဢွၼ်ႇ ၸဝ်ႈတူဝ်ၼႆႉ။ မိုဝ်းၼႆႉ မိုဝ်းၵေႃႈဢဝ်။ Marked a location.